大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းဢွၼ်ၵၼ်တူၺ်း ၶေႃႈၵႂၢမ်းၶႄႇလႄႈ လၢႆးလၢတ်ႈမၼ်းၼႆၶႃႈၼေႃႈ။ ႁဵတ်းၸိူင်ႉၸႂ်ၼႆၶႃႈ။ မိူဝ်ႈၼႆႉၵေႃႈ မႃးထိုင်မၢႆ 7 ယဝ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 41 ၼႆၶႃႈၼေႃႈ။ 打扫 打扫 ၼႆဝႃႈ ႁဵတ်းလွင်ႈမူတ်းသႂ်ၼႆၶႃႈၼေႃႈ။ 打扫 ၼႆ တေဝႃႈ ႁဵတ်းလွင်ႈမူတ်းသႂ်ၼႆၶႃႈ။ 媽媽打掃房間 မႄႈႁဵတ်းလွင်ႈမူတ်းသႂ်ႁွင်ႈၼႆၶႃႈၼေႃႈ။ 媽媽 ၼႆ တေဝႃႈ မႄႈၼႆၶႃႈၼေႃႈ။ 媽媽 ၼႆ တေဝႃႈ မႄႈၶႃႈ။ 打扫 ၼႆ တေဝႃႈ ႁဵတ်းလွင်ႈမူတ်းသႂ်ၼႆၶႃႈၼေႃႈ။ 房間 ၼႆ တေဝႃႈ ႁွင်ႈၼႆၶႃႈၼေႃႈ။ 媽媽打掃房間 မႄႈႁဵတ်းလွင်ႈမူတ်းသႂ်ႁွင်ႈၼႆၶႃႈၼေႃႈ။ ၼမ်ႇပၢတ်ႈ 42 တေဝႃႈ 等 ၼႆၶႃႈၼေႃႈ။ 等 ၼႆ တေဝႃႈ ပႂ်ႉၼႆၶႃႈၼေႃႈ။ 等 ၼႆ တေဝႃႈ ပႂ်ႉၼႆၶႃႈၼေႃႈ။ 我等你 我等你 ၼႆၶႃႈၼေႃႈ။ ႁဝ်းပႂ်ႉသူၼႆၶႃႈၼေႃႈ။ ႁဝ်းပႂ်ႉသူၼႆၶႃႈၼေႃႈ။ 我等你 我等你 ႁဝ်းပႂ်ႉသူၼႆၶႃႈၼေႃႈ။ 我 ၼႆ တေဝႃႈ ႁဝ်းၼႆၶႃႈၼေႃႈ။ 等 ၼႆ တေဝႃႈ ပႂ်ႉၼႆၶႃႈၼေႃႈ။ 你 ၼႆ တေဝႃႈ သူၼႆၶႃႈၼေႃႈ။ 我等你 我等你 ႁဝ်းပႂ်ႉသူၼႆၶႃႈၼေႃႈ။ ၼမ်ႇပၢတ်ႈ 43 တေဝႃႈ 開始 ၼႆၶႃႈၼေႃႈ။ 開始 ၼႆ တေဝႃႈ တႄႇၼႆၶႃႈၼေႃႈ။ 開始 ၼႆ တေဝႃႈ တႄႇၼႆၶႃႈ။ ႁဝ်းမႃးတူၺ်းသၸွင်းမၼ်းၸွမ်းၵၼ်တၢင်းတႂ်ႈၼႆၶႃႈၼေႃႈ။ 我們開始吧 မႃး ႁဝ်းတႄႇႁဵတ်းၼႆၶႃႈၼေႃႈ။ 我們開始吧 မႃး ႁဝ်းတႄႇႁဵတ်းၼႆၶႃႈၼေႃႈ။ 我們 တေဝႃႈ 我 ၼႆ တေဝႃႈ ႁဝ်းၶႃႈၼႆ ၵေႃႉလဵဝ်ၵူၺ်းၶႃႈၼေႃႈ။ ႁဝ်းၼႆ ၵေႃႉလဵဝ်ၵူၺ်းၶႃႈ။ တေဝႃႈ 我們 ၼႆ တေဝႃႈ ႁဝ်းၸိူဝ်းၼႆႉၼႆၶႃႈၼေႃႈ။ မၼ်းတေ 們 ၼႆ တေဝႃႈ ၼမ်ၼႆၶႃႈၼေႃႈ။ ႁဝ်းၸိူဝ်းၼႆႉၼႆၶႃႈၼေႃႈ။ တေဝႃႈ လၢႆၵေႃႉ သီႇႁႃႈၵေႃႉၼႆ သွင်သၢမ်ၵေႃႉၼႆ ႁဝ်းတေသႂ်ႇပႃး 們 ၼႆၶႃႈၼေႃႈ။ 我們 ႁဝ်းၶႃႈ ႁဝ်းၶႃႈၸိူဝ်းၼႆႉၼႆၶႃႈၼေႃႈ။ 開始 ၼႆ တေဝႃႈ တႄႇၼႆၶႃႈၼေႃႈ။ 吧 ၼႆၶႃႈ ၵႂၢမ်းလၢႆးလၢတ်ႈ ၵႂၢမ်းတၢင်းလင်မၼ်းၸိူင်ႉၼၼ်ၶႃႈၼေႃႈ။ ပေႃးဝႃႈၵႂၢမ်းမၢၼ်ႈမၼ်းတေဝႃႈ สู้ 加速 ရအောင် ၼႆ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ 我們開始吧 မႃး ႁဝ်းတႄႇႁဵတ်းၼႆၶႃႈၼေႃႈ။ ၼမ်ႇပၢတ်ႈ 44 ၼႆၶႃႈၼေႃႈ။ 結束 ၼႆ 要讀 ၼႆၶႃႈၼေႃႈ။ 結束 ၼႆ တေဝႃႈ 要讀 ၼႆၶႃႈၼေႃႈ။ 會議結束了 လိၵ်ႈတႆးမၼ်းႁၢႆၵႂၢင်လႄႈၶႃႈလႃႈၼႆႉ။ 會議結束了 တေဝႃႈ ပၢင်ၵုမ် 要讀 ယဝ်ႉၼႆၶႃႈၼေႃႈ။ 要讀 ၵႂႃႇယဝ်ႉၼႆၶႃႈ။ 會議 ၼႆ တေဝႃႈ ပၢင်ၵုမ်ၼႆၶႃႈၼေႃႈ။ 結束 結束 ၼႆ တေဝႃႈ 要讀 ၼႆၶႃႈၼေႃႈ။ 了 ၼႆ တေဝႃႈ ယဝ်ႉၼႆၶႃႈၼေႃႈ။ 會議結束了 ပၢင်ၵုမ် 要讀 ၵႂႃႇယဝ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 45 တေဝႃႈ 跳舞 ၼႆၶႃႈၼေႃႈ။ ၵႃႈၼႆၶႃႈၼေႃႈ။ လၢႆးၵႃႈၼႆၶႃႈ။ 跳舞 တေဝႃႈ လၢႆးၵႃႈၼႆၶႃႈၼေႃႈ။ 她喜歡跳舞 မၼ်းၼၢင်းသူၼ်ၸႂ်ၵႃႈ မၼ်းၼၢင်းလႆႈၸႂ်ၵႃႈၼႆၶႃႈၼေႃႈ။ 她 တေဝႃႈ မၼ်းၼၢင်းၶႃႈၼေႃႈ။ 她 ၼႆ တေဝႃႈ ၽူႈယိင်းၶႃႈၼေႃႈ။ တီႈၼႆႈ 喜歡 ၼႆ တေဝႃႈ ၵျိူၵ်ႈ လႆႈၸႂ် သူၼ်ၸႂ်ၼႆၶႃႈၼေႃႈ။ 跳舞 跳舞 ၼႆ တေဝႃႈ ၵႃႈၼႆၶႃႈၼေႃႈ။ လၢႆးၵႃႈၼႆၶႃႈ။ 她喜歡跳舞 မၼ်းၼၢင်းသူၼ်ၸႂ်ၵႃႈၼႆၶႃႈ။ မၼ်းၼၢင်းသူၼ်ၸႂ်လႃႈ တၢင်းၵႃႈၼႆၶႃႈၼေႃႈ။ တၢင်းၵႃႈ လၢႆးၵႃႈၼႆၶႃႈ။ ၼမ်ႇပၢတ်ႈ 46 တေဝႃႈ 唱歌 ၼႆၶႃႈၼေႃႈ။ ႁွင်ႉၵႂၢမ်းၼႆၶႃႈ။ 唱歌 ၼႆ တေဝႃႈ ႁွင်ႉၵႂၢမ်းၼႆၶႃႈၼေႃႈ။ 我們唱歌吧 မႃး ႁဝ်းႁွင်ႉၵႂၢမ်းၸွမ်းၵၼ်ၼႆၶႃႈၼေႃႈ။ 我們 我們 တေဝႃႈ ႁဝ်းဢွၼ်ၵၼ်ၼႆၶႃႈၼေႃႈ။ 唱歌吧 ႁွင်ႉၵႂၢမ်းၼႆၶႃႈၼေႃႈ။ ႁဝ်းဢွၼ်ၵၼ်ႁွင်ႉၵႂၢမ်းၼႆၶႃႈ။ 我們唱歌吧 မႃး ႁဝ်းဢွၼ်ၵၼ်ႁွင်ႉၵႂၢမ်းၼႆၶႃႈၼေႃႈ။ ၼမ်ႇပၢတ်ႈ 47 တေဝႃႈ 笑 笑 ၼႆ တေဝႃႈ ၶူဝ်ၼႆၶႃႈၼေႃႈ။ 他笑了 မၼ်းၶူဝ်ယဝ်ႉၼႆၶႃႈၼေႃႈ။ ၶဝ်ၶူဝ်ယဝ်ႉၼႆ မိူၼ်ၸိူင်ႉဝႃႈ ၼႃႈတူႇတူႇၸိူင်ႉၼၼ် မၼ်းၶိုၼ်းၶူဝ်ၵႂႃႇၸိူင်ႉၼၼ်ၶႃႈၼေႃႈ။ 他笑了 ၼႆ မၼ်းၶူဝ်ယဝ်ႉၼႆၶႃႈ။ 他 ၼႆ တေဝႃႈ 他 ၼႆ ပဵၼ်မၼ်းၼႆၶႃႈၼေႃႈ။ ၽူႈၸၢႆးၶႃႈၼေႃႈ။ 笑了 ၼႆ 笑了 ၼႆ တေဝႃႈ ၶူဝ်ယဝ်ႉၼႆၶႃႈၼေႃႈ။ 他 他笑了 မၼ်းၶူဝ်ယဝ်ႉ ၼႆၶႃႈၼေႃႈ။ 48 哭 ၼႆၶႃႈၼေႃႈ။ 哭 ၼႆ တေဝႃႈ ႁႆႈ ၼႆၶႃႈၼေႃႈ။ 哭 ၼႆ တေဝႃႈ ႁႆႈ ၼႆၶႃႈၼေႃႈ။ 孩子哭了 လုၵ်ႈဢွၼ်ႇႁႆႈယဝ်ႉ ၼႆၶႃႈၼေႃႈ။ 孩子 တေဝႃႈ လုၵ်ႈဢွၼ်ႇ ၼႆၶႃႈၼေႃႈ။ 哭 ၼႆ တေဝႃႈ ႁႆႈၶႃႈ။ 了 ၼႆ တေဝႃႈ ယဝ်ႉ ၼႆၶႃႈၼေႃႈ။ 孩子哭了 လုၵ်ႈဢွၼ်ႇႁႆႈယဝ်ႉ ၼႆၶႃႈၼေႃႈ။ ၼမ်ႇပၢတ်ႈ 49 生气 ၼႆ ၸႂ်လမ် ၼႆၶႃႈၼေႃႈ။ 生气 ၼႆ ၸႂ်လမ် ၼႆၶႃႈၼေႃႈ။ 妈妈生气了 မႄႈၸႂ်လမ်ယဝ်ႉ ၼႆၶႃႈၼေႃႈ။ 妈妈生气了 မႄႈၸႂ်လမ်ယဝ်ႉ ၼႆၶႃႈၼေႃႈ။ 妈妈 တေဝႃႈ မႄႈ ၼႆၶႃႈၼေႃႈ။ 生气 ၸႂ်လမ် ၼႆၶႃႈၼေႃႈ။ 了 ၼႆ တေဝႃႈ ယဝ်ႉ ၼႆၶႃႈၼေႃႈ။ 妈妈生气了 မႄႈၸႂ်လမ်ယဝ်ႉ ၼႆၶႃႈၼေႃႈ။ ၼမ်ႇပၢတ်ႈ 50 打电话 ၼႆၶႃႈၼေႃႈ။ ႁွင်ႉၽူင်း ၼႆၶႃႈ။ 打电话 ႁွင်ႉၽူင်း ၼႆၶႃႈၼေႃႈ။ 我打电话给朋友 ႁွင်ႉၽူင်းၸူးဢူၺ်းၵေႃႉ ၼႆၶႃႈၼေႃႈ။ ၶႃႈႁွင်ႉၽူင်းၸူးဢူၺ်းၵေႃႉ ၼႆၶႃႈၼေႃႈ။ 我打电话给朋友 我 ၼႆ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 打电话 ၼႆ တေဝႃႈ ႁွင်ႉၽူင်းၶႃႈ။ 给 ၼႆ 给 ၼႆ တူဝ်လဵဝ်ၵေႃႈလႆႈ မၼ်းတေဝႃႈ ပၼ် ဢမ်ႇၼၼ်ၵေႃႈ ႁႂ်ႈ ၼႆၶႃႈၼေႃႈ။ ႁႂ်ႈၶဝ် ပၼ်ၶဝ် ၼႆၶႃႈၼေႃႈ။ 朋友 ၼႆ တႆးၵေႃႉ ၼႆၶႃႈၼေႃႈ။ 我打电话给朋友 ၶႃႈႁွင်ႉၽူင်းၸူးဢူၺ်းၵေႃႉ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝီႇတီႇဢူဝ်ႇၼႆႉ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းယူႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈ ၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。